မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇတႆးလွတ်ႈလႅဝ်းတင်းသဵင်ႈၶႃႈ။ တီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ တွၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်းၶၢဝ်ႇ ၸွမ်သိုၵ်းလူင် ယွတ်ႈသိုၵ်းလႄႈ ၸွမ်ႁၢၼ်ၶိူဝ်းငိုၼ်း ႁူပ်ႉထူပ်းပၼ်ႁႅင်းၸႂ်ၵူၼ်းသိုၵ်းမႂ်ႇတီႈၼိုင်ႈ ဝႃႈၼႆၶႃႈဢေႃႈ။ မိူဝ်ႈၼႆႉတူၵ်းမႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 3 ပီ 2025 လိူၼ်သီႇလွင်ႈ 13 ၶမ်ႈ ပီတႆး 2119 ၼီႈ ယူႇတီႈၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးလႄႈ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်း တပ်ႉသိုၵ်းၸိုင်ႈတႆး RCSS/SSA ႁူပ်ႉထူပ်းသူႇၸႂ်ပၼ်ႁႅင်းၸႂ်ၵူၼ်းသိုၵ်းမႂ်ႇ ၸိူဝ်းတိုၵ်းသွၼ်ၵၢၼ်ဝႆႉ ၸုပ်ႈ 25 ပၢတ်ႈၼိုင်ႈ ၼႂ်းၼႃႈတီႈဢုပ်ႉပိူင်ႇတီႈၼိုင်ႈၼႆယဝ်ႉ။ ၼႂ်းပၢင်ႁူပ်ႉထူပ်းၼၼ်ႉ မီးၵေႃႉသိုၵ်းၵေႃႉႁၢၼ် ၸမ် 300 ၵေႃႉ ၶိုၼ်ႈႁွတ်ႈထွမ်ႇငိၼ်းလႄႈ ဢၼ်ပဵၼ်ၸွမ်သိုၵ်းလူင် ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉၵႂႃႇ ၵဵဝ်ႇလူၺ်ႈလွင်ႈတၢင်းႁူႉၼႂ်းၵၢၼ်သိုၵ်း မိူၼ်ၼင်ႇ ပၵ်းပိူင်လၵ်းမၢႆတပ်ႉသိုၵ်း၊ လွင်ႈၵၢၼ်ၵႅတ်ႇၶႄတူဝ်၊ လွင်ႈတႃႇဢဝ်ဢွင်ႇပေႉလႆႈၼိူဝ်ၽူႈၶဵၼ်၊ လွင်ႈယဵၼ်ႇငႄႈသိုၵ်း၊ လွင်ႈမေႃႁၵ်ႉႁွမ်ၵၼ် ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး ဢၼ်ပဵၼ်ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်း RCSS/SSA ၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ၶဝ်ၵႂႃႇမိူၼ်ၵၼ်ၼႆယဝ်ႉ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 3 ပီ 2025 လိူၼ်သီႇလွင်ႈ 13 ၶမ်ႈ ပီတႆး 2119 ၼီႈၼႆႉၵူၺ်းၼင်ႇၵွၼ်ႇ ဢၼ်ပဵၼ်ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း လႆႈႁူမ်ႈပဵၼ်ၸဝ်ႈတႃႇၼ လူႇတၢၼ်း ၵျွင်းသွမ်းသိမ်ႇ တီႈဝၢၼ်ႈမႆႉပူၵ်ႇ တႃႇသၢင်ႈငိုၼ်း 500 သႅၼ်လႄႈ တီႈဝၢၼ်ႈၼွင်ၶဵဝ် 600 သႅၼ်သေယဝ်ႉ လႆႈလူႇၶိူင်ႈသဵင်လမ်းၽူၼ်းၸုမ်ႇၼိုင်ႈ တီႈဝၢၼ်ႈမႂ်ႇၼွင်လိူဝ်ႇ ၸႄႈဝဵင်းမိူင်းပၼ်ႇ ပိုၼ်ႉတီႈဢၼ်ပီႈၼွင်ႉၸၢဝ်းၶိူဝ်းပဢူဝ်းယူႇသဝ်းဝႆႉၼၼ်ႉ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်တီႈပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။